မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပီႈၼွင်ႉတႆးႁဝ်းၶႃႈၼႆႉ ၸဵမ်မိူဝ်ႈပၢင်ၵုမ်ဝၢၼ်ႈ မွတ်ႇဢဝ်သၢမ်ထုၼ်ႇယဝ်ႉ မႃးဢိတ်ႇမႃးထွင် တူမ်ႈႁုင်ႁဵတ်းပဵၼ် ထူဝ်ႇၽူးၽိူၵ်ႇ ထူဝ်ႇၽူးယႅၼ်ႇ တႃႇပဵၼ်ၽၵ်းၵပ်းၶဝ်ႈ တႃႇတေပဵၼ်မႃး ထူဝ်ႇၽူးၽိူၵ်ႇ ဢၼ်ပီႈၼွင်ႉတႆးႁဝ်း သူင်ၵၼ်ၵိၼ်ၼၼ်ႉ ၼႆႉ လၢႆးႁဵတ်းမၼ်း မီးၸိူင်ႉႁိုဝ်ၼႆ မႃးလဵပ်ႈႁဵၼ်းတူၺ်း ၸွမ်းႁဝ်းၶႃႈ ၸုမ်းၶၢဝ်ႇ ၽူႈတွႆႇႁွၵ်ႈၶႃႈၼေႃႈ။ ဢဝ်ထူဝ်ႇၼဝ်ႈမႃးသုၵ်ႉႁႄ မူတ်းမူတ်းႁႄ ၸေႈၶၢဝ်းတၢင်း 5 မူင်း။ ပိူဝ်ႈ 5 မူင်း ႁႂ်ႈမႃးသုၵ်ႉထႅင်ႈ မူတ်းမူတ်းႁႄ ႁႂ်ႈၸင်ႇၵွႆႈဢိတ်ႇ။ ပိူဝ်ႈဢိတ်ႇယဝ်ႉ ၸင်ႇၵွႆႈမႃးလီႇ မႃးလီႇမႃးထွင်ႁႄ သမ်ႉသႂ်ႇမူဝ်ႉႁႄ ပိူဝ်ႈလိူတ်ႇမႃးၼႆ ၸင်ႇၵွႆႈႁဵတ်းထူဝ်ႇၽူးႁႂ်ႈ ပိူဝ်ႈလႆႈပဵၼ်ထူဝ်ႇၽူးၵႂႃႇၼၼ်ႉ ႁႂ်ႈၸင်ႇသႂ်ႇၼႂ်းထူဝ်ႇ ဢဝ်မႃးႁဵၼ်းတဵင်ႈ ပိူဝ်ႈတဵင်ႈထႅင်ႈပွၵ်ႈ မွၵ်ႇၶိူဝ်းၶၢႆးၼႃႇလီၵေႃႈ လႆႈပဵၼ်ထူဝ်ႇၽူးဢႃႈ။ မိူဝ်ႈၽွင်းႁဝ်းဢိတ်ႇ လူဝ်ႇၸၢၵ်ႈႁႂ်ႈဢိတ်ႇဢဝ်ၼႃႇ၊ လူဝ်ႇၸၢၵ်ႈႁႂ်ႈဢိတ်ႇ ႁႂ်ႈဢွၼ်ႇလီဢိတ်းၼၼ်ႉၼႃႇ။ ပေႃးၵႅမ်ႈၽႅဝ် လမ်းပေႃးလမ် လမ်းထူဝ်ႇပေႃးလမ်။ ဢၼ်လႆႈလီၼႆႉ ဝႃႈလီဢဝ် လီႁႂ်ႈလမ်းယႅတ်ႇယႅတ်ႇယဝ်ႉ ၸင်ႇႁႂ်ႈဢဝ်ထႅင်ႈ ဢဝ်သႂ်ႇထႅင်ႈလမ်းမႆႉ။ ပေႃးသႂ်ႇလမ်းမႆႉယဝ်ႉ ပေႃးတႃႇမူဝ်ႉဢဝ် ၸင်ႇႁႂ်ႈ ႁဝ်းၸင်ႇႁႂ်ႈၵိုတ်းပႅတ်ႈလႄႈ ဢဝ်လီႁၢင်ႈၸၢင်ႈၶိုၼ်း။ ပေႃးလီႁၢင်ႈၸၢင်ႈယဝ်ႉ ၸင်ႇဢဝ်ၵွၼ်ႇသၢတ်ႇထူဝ်ႇဢွၵ်ႇပႅတ်ႈ။ တႃႇတေပဵၼ်မႃး ထူဝ်ႇၽူးၽိူၵ်ႇၼႆႉၵေႃႈ ဢမ်ႇၸႂ်ႈဝႃႈငၢႆႈ။ ၼႂ်းထူဝ်ႇမၼ်းၼၼ်ႉ ၼင်ႇႁိုဝ်တေဢမ်ႇပႃးမဵတ်ႉသႃးမဵတ်ႉၼဝ်ႈမၼ်းၼၼ်ႉၵေႃႈ လမ်ႇလွင်ႈ။ တေလႆႈမေႃလိူၵ်ႈသၢၼ်ထူဝ်ႇၼဝ်ႈ တေလႆႈႁဵတ်းၸွမ်းၶၵ်ႉတွၼ်ႈမၼ်း ၵမ်းၶၵ်ႉၶၵ်ႉၼႆၶႃႈဢေႃႈ။ ပေႃးလိူၵ်ႈၼႆႉ လူဝ်ႇလိူၵ်ႈၸႃႉထူဝ်ႇလဝ်ႈၵေႇၵေႇ၊ ပေႃးလုမ်ႇၽႅဝ် တူဝ်ၽူးဢမ်ႇပေႃးသူႈပဵၼ်၊ ပေႃးၵေႇမႃး တူဝ်ၽူးဢမ်ႇတၢင်ႇတိုၵ်ႉၶႅပ်း။ ပေႃးဢမ်ႇသုၵ်းမူတ်းမူတ်း မၼ်းတေထူဝ်ႇ တူဝ်ၽူးဢမ်ႇပေႃးႁၢင်ႈလီ၊ တူဝ်သုၵ်းမူတ်းမူတ်း။ မိူဝ်ႈႁဝ်းလီ ယႃႇႁႂ်ႈလီလမ်ၵႂႃႇ၊ ပေႃးလီလမ်ၵႂႃႇ မၼ်းတေဢမ်ႇၶႅပ်း၊ မၼ်းတေလဝ်ႈဢူၼ်ႈႁႅင်းၽႅဝ်။ ပေႃးလီႁဝ်းသႂ်ႇၵႂႃႇ သႂ်ႇၵႂႃႇလမ်လမ် မၼ်း တူဝ်ၽူးမၼ်းလႆႈၶွၼ်ႇဢႃႈ။ တူမ်ႈသႂ်ႇၼမ်ႉမူၵ်ႉၶၢင်ၼႆႉႁေ ႁႂ်ႈသႂ်ႇၾႆး ႁႂ်ႈလိူတ်ႇၽူတ်ႉမႃးလႄႈ၊ ဢွင်ႈၽူတ်ႉမႃးၵေႃႈလႆႈဢႃႈ။ လႆႈသတိ ပိူဝ်ႈဝႃႈႁဝ်းတူမ်ႈၼႆႉ လႆႈသတိ ၾႆးမၼ်း ၵူဝ်မၼ်းပုၼ်း၊ ပိူဝ်ႈၾႆးပုၼ်းၵေႃႈ မၼ်းလူၼ်ႉပႅတ်ႈ။ ယၢမ်းလဵဝ် ယွၼ်ႉသၢၼ်ထူဝ်ႇၼဝ်ႈ ၵႃႈၶိုၼ်ႈမႃးႁၢဝ်ႈႁႅင်းလႄႈ ၵူၼ်းႁဵတ်းၶၢႆထူဝ်ႇၽူးၽိူၵ်ႇၶဝ်ၵေႃႈ လႆႈၶၢႆထူဝ်ႇၽူးၵႃႈၶိုၼ်ႈၸွမ်း၊ ယွၼ်ႉၼၼ် ဢမ်ႇပေႃးၶၢႆလီမိူၼ်ၵူႈပွၵ်ႈ။ ၵိၼ်ၵေႃႈႁဝ်းၵိၼ် ၶၢႆၵေႃႈႁဝ်းၶၢႆ။ ၵူႈပွၵ်ႈၼႆႉၵေႃႈ ၶၢႆ 7000 8000 ၵႃႈၼႆႉၵူၺ်း။ မိူဝ်ႈထူဝ်ႇပူဝ်ႇ တေႃႈလဵဝ် ထူဝ်ႇၵႃႈၵေႃႈ လႆႈၶိုၼ်ႈၵႃႈ။ ႁဵတ်းမႃးၸမ်မိူဝ်ႈၵွၼ်ႇ မၼ်းပဵၼ်သၽႃႇဝ ဢမ်ႇမီးၽေးၶဵၼ်သင်။ ႁဝ်းၶၢႆၼိုင်ႈၵွၼ်ႈၵေႃႈ ၼိုင်ႈၵွၼ်ႈၵေႃႈ 500၊ ပေႃးပၼ်းၵေႃႈ 15,000 ၼၼ်ႉၼႃႇ။ ယင်းမႃးလႆႈၶၢႆယၢပ်ႇဢႃႈ၊ ယင်းၶၢႆယၢပ်ႇၵေႃႈ မၼ်းမိူင်းဢႃႈ၊ ပိူၼ်ႈၼမ်ၵူဝ်ၽွင်ႈဢႃႈ၊ ဢမ်ႇၶႃႈ ပိူၼ်ႈၵူၼ်းလွႆၵေႃႈ ဢမ်ႇၶႃႈ ပိူၼ်ႈဢမ်ႇပေႃးလူင်းဝဵင်းဢႃႈ၊ ၶၢႆယၢပ်ႇ။ ပေႃးမၼ်းမိူင်းတေလီၵႂႃႇ ၼၼ်ႉတေၶႅၼ်း။